မၼ်းဢမ်ႇၸႂ်ႈၶိင်ႇၶႃႈ ဢမ်ႇၸႂ်ႈၶၢဝ်းယၢမ်း ဢမ်ႇၸႂ်ႈတီႈမၼ်းၼႆၵေႃႈ ႁဝ်းထုၵ်ႇလီလႆႈဝူၼ်ႉ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူဝ်ႈပွႆးၼႆႉဝႃႈမႃးၼႆ ဢွၼ်ၵၼ်ၵႂႃႇပဵၼ်ၽုင်ပဵၼ်ၽုင်ဢေႃႈ ၵႂႃႇၼွၼ်းၵျွင်းသိူဝ်ၽူၵ်ႇၶူဝ်းၶၢဝ်ၼႆႉ မိူၼ်ၸိူင်ႉဝႃႈ ႁဝ်းၵႂႃႇၼႄပိူၼ်ႈဝႃႈ ႁဝ်းပဵၼ်ႁႅင်းၵၢၼ်ယၢၼ်မိူင်း မႃးၸူႉၵၼ်တီႈၼႆႈဢေႃႈ။ မိူၼ်ၼင်ႇႁဝ်းၵႂႃႇၼႄၽၢင်ႁၢင်ႈႁဝ်းၵူၺ်း။ ယဝ်ႉၵေႃႈ ပိူၼ်ႈၵေႃႈႁူႉဝႃႈ တီႈၼႆႈၼႆႉ တႆးၶဝ်မႃးၼမ်ၼႃႇ ၸဝ်ႈၼႃႈတီႈတຳရူတ်ႇၶဝ် ပိူၼ်ႈၵေႃႈတင်ႈၵိၵ်ႈတင်ႈလႃႇၼႆ ၵူတ်ႇထတ်း ပိူင်ၺႃးမႃးၽႂ်လႃႇ တူၵ်းၼမ်ႉတႃႁဝ်းၵူၺ်းၵေႃႈၶႃႈၼႃႇ။ သင်ႁဝ်းမေႃယူႇမေႃၵိၼ်ၼႆၼႆႉ ၵႂႃႇၽႂ်ၵႂႃႇမၼ်း ႁဵတ်းၽႂ်ႁဵတ်းမၼ်း ဢမ်ႇၸႂ်ႈမိူင်းႁဝ်းလူးၼႃႇ။ ဢမ်ႇၸႂ်ႈမိူင်းႁဝ်းလူး။ မိူဝ်ႈလႂ်ၵေႃႈမီးငိုၼ်း မိူဝ်းသၢင်ႈမိူင်းႁဝ်းၶိုၼ်ႈယႂ်ႇ၊ မိူဝ်ႈလႂ်ၵေႃႈမီးပိင်ႇၺႃႇတၢင်းႁူႉ မိူဝ်းသၢင်ႈမိူင်းႁဝ်းၶိုၼ်ႈယႂ်ႇ၊ မိူဝ်းႁဵတ်းၶိုၼ်ႈႁဵတ်းယိူင်းမိူင်းႁဝ်း ၵႂႃႇႁဵတ်းၼေႇပျီႇတေႃႇၵေႃႈလႆႈ ႁဵတ်းယၢင်ႇၵုင်ႇၵေႃႈလႆႈၼႃႇ မိူင်းႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸိူင်ႉၼၼ်တႄႉ ႁဝ်းလူဝ်ႇမေႃယူႇၸွမ်းငဝ်းလၢႆးမၼ်း။ ၵႂႃႇတူၺ်းၶႃႈလႄႈ ထႆးၶဝ် ပိူၼ်ႈၵႂႃႇယူႇမိူင်းပိူၼ်ႈ ၶိုၼ်ႈယႂ်ႇတၢင်ႇမိူင်း မိူၼ်ၸိူင်ႉၼင်ႇ ၵႂႃႇၵဵဝ်ႇပၢၼ်ဢမေႇရိၵႃႇ ႁႂ်ႈပိူၼ်ႈၵႂႃႇႁဵတ်းပွႆးႁဵတ်းလၢမ်း မိူၼ်ၸိူင်ႉတႆး ၵႂႃႇၶိုၼ်ႈၵႂႃႇၼွၼ်းၵျွင်း ႁဵတ်းၸိူင်ႉတႆး ၶူဝ်းၽိူၵ်ႇၶူဝ်းၶၢဝ် ၸိူင်ႉတႆး မီးၽႂ်ႁဵတ်းၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈပိူၼ်ႈမီးတၢင်းႁူႉ ပိူၼ်ႈၵႂႃႇသင် ပိူၼ်ႈယိူင်းဢၢၼ်း ပိူၼ်ႈၵႂႃႇႁႃငိုၼ်းၼႆႉ မႃးပူၵ်းပွင်ၽဝၸၢတ်ႈပၢၼ်ပိူၼ်ႈ။ ႁဝ်းသမ်ႉမႃးႁႃငိုၼ်းၼႆႉ ၶိုၼ်းၸၢႆႇသဵင်ႈၼႆ မၢင်ၵေႃႉၼႆႉ တႃႇတေမိူဝ်းႁိူၼ်းၼႆႉ ၶႂ်ႈႁႃငိုၼ်းယၢပ်ႇဢႃႈၼႃႇ။ မႃးပဵၼ် 9 ပီ 10 ပီ မၢင်ၵေႃႉ မီးငိုၼ်းၼႆႉ မိူဝ်းၵႂႃႇၵေႃႈမီးၶႃႈ။ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈႁဝ်းလူင်တူဝ်လိုမ်းၶိင်းၶႃႈၼေႃႈ။ လိုမ်းတူဝ်လိုမ်းၶိင်းႁဝ်းၶႃႈသေလႄႈ ဢမ်ႇတၼ်းပူၵ်းပွင်ၽဝတူဝ်ၵဝ်ႇ။ ဢၼ်ၼႆႉၵေႃႈ တႆးႁဝ်းလူဝ်ႇလႆႈပွင်ႇၸႂ်တီႈၼႆႈၽွင်ႈ။ ႁဝ်းမႃးပူၼ်ႉပႅၼ်ၸိူင်ႉႁိုဝ်လႃႇၼႆ ႁဝ်းမႃးၵၢႆႇႁူၵၢႆႇတႃပိူၼ်ႈ ၶတ်းႁူၶတ်းတႃပိူၼ်ႈၼႆႉမႃး ပေႃးႁဝ်းၵႂႃႇၸူႉၵၼ်ၼမ်ၼမ်ၼႆ ပိူၼ်ႈမႃးႁၼ်ၼႆ ပိူၼ်ႈၸႂ်ယွင်ႈဢၢမ်းႁဝ်း။ ပိူၼ်ႈတူၺ်းၼႆ ပိူၼ်ႈတူၺ်းႁဝ်းၼႆ ပေႃးတၼ်းႁဝ်းမီးၽိူဝ်ႇၶဝ်ၼႆ ပိူၼ်ႈတူၺ်းႁဝ်းၼႆၼႃႇ ဢဝ်တၢင်ႇလဝ်ႈၸိူင်ႉၼႆ ပိူၼ်ႈဝႃႈၼႆၵမ်းလဵဝ်ၶႃႈၼေႃႈ။ ပေႃးမေႃယူႇမေႃၵိၼ်ၼႆ ႁဵတ်းၸွမ်းၼင်ႇပၵ်းၼင်ႇပိူင်ပိူၼ်ႈၼႆ ယူႇၸွမ်းငဝ်းလၢႆးမၼ်းၼႆ ၽႂ်ၵေႃႈတေဢမ်ႇႁူႉႁဝ်းဝႃႈ ႁဝ်းယူႇတီႈလႂ်ၶႃႈၼႃႇ။ ႁဝ်းလူဝ်ႇမေႃယူႇၼႃႇ။ ပေႃးႁဝ်းဢမ်ႇမေႃယူႇၵေႃႈ မိူၼ်ၸိူင်ႉဝႃႈ ႁဝ်းၵႂႃႇၸူႉလႄႈ ၸူႉတုမ်ၵၼ်ၼႆ ပၼ်ပိူၼ်ႈႁၼ်ႁဝ်းၼႃႇ ၼႃႇ။ ၵမ်းၵေႃႈ ႁဵတ်းတၢင်းလီတီႈၼႆႈ ႁဵတ်းတၢင်းလူတီႈၼႆႈ ၵႃႈႁဝ်းၵႃႈၶႂ်ႈလီ ၵႃႈႁဝ်းၵႃႈၶႂ်ႈလူ ၸူဝ်ႈၵႃႈႁဝ်းပႆႇလႆႈယူႇမိူင်းႁဝ်းၵတ်းယဵၼ်ၼႆလႄႈ ႁဝ်းတိုၵ်ႉပဵၼ်ၶႅၵ်ႇပိူၼ်ႈၵူၺ်း ပႆႇမီးဝၼ်းတေပဵၼ်ၸဝ်ႈႁိူၼ်းလႆႈ။ ဢၼ်ၼႆႉၵေႃႈ ႁႂ်ႈတႆးပွင်ႇၸႂ်သေ တူၺ်းငဝ်းလၢႆးမၼ်းယူႇၵႂႃႇၶႃႈၼေႃႈ။ ဝၼ်းၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ။ မႂ်ႇသုင်ၵၼ် ၼွၼ်းလပ်းၽၼ်လီၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၵၼ် ၵူႈၵေႃႉၶႃႈၼေႃႈ။ ၶႃႈ တူၺ်းပီႈၸွမ်လၢတ်ႈတႄႉၶႃႈ ဢဝ်ၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၶႃႈ။